မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၸွင်ႇလႆႈယိၼ်းသဵင်ယဝ်ႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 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 မႃးယဝ်ႉ မႃးယဝ်ႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၸွင်ႇလႆႈယိၼ်းသဵင်ယဝ်ႉၶႃႈ။ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ ၶႃႈ သြႃႇမိူင်းလီ ယူႇၵဵင်းမႆႇၶႃႈ။ မီးၵူၼ်းထၢမ်ၶဝ်ႈမႃးဝႃႈ ႁဵတ်းႁိုဝ်ႁႂ်ႈလႆႈငိုၼ်းတႃႇသေႇ ၼႆၶႃႈဝႃႈ။ ႁဵတ်းၸိူင်ႉႁိုဝ် ႁႂ်ႈလႆႈငိုၼ်းတႃႇသေႇ။ မီးပီႈၼွင်ႉထၢမ်မႃး ၵႂၢမ်းၶေႃႈၼႆႉ တေတွပ်ႇၵႂၢမ်းၶေႃႈၼႆႉၶႃႈ မိူဝ်ႈၼႆႉၶႃႈ။ ႁဵတ်းႁိုဝ် ႁႂ်ႈလႆႈငိုၼ်းတႃႇသေႇ။ ၶေႃႈတွပ်ႇ ႁိူၼ်းႁဝ်းၶႃႈ ႁိူၼ်းဢၼ်ႁဝ်းၶႃႈယူႇၼၼ်ႉ ၽၵ်းတူလူဝ်ႇလႆႈၽုၺ်ႇၶဝ်ႈၶႃႈ။ ပေႃးဝႃႈၽၵ်းတူၽုၺ်ႇၶဝ်ႈ ပေႃးၼႆတႄႉ လႆႈငိုၼ်းၵူႈဝၼ်းၶႃႈ။ ၵႃႉၶၢႆ ၵၢၼ်ၵႃႉၵၢၼ်ၶၢႆၵေႃႈ ၵႃႉၶၢႆလီ၊ ႁဵတ်းၵၢၼ်ႁဵတ်းငၢၼ်းၵေႃႈ လႆႈငိုၼ်းလီ၊ မီးၵၢၼ်ငၢၼ်းလီ ၵၢၼ်ငိုၼ်းလီ တူဝ်ၵျေႃႇ ၸႂ်ၵျေႃႇ၊ ၵူၼ်းႁိူၼ်းၵေႃႈ မီးငိုၼ်းၵူႈၵေႃႉၶႃႈ။ ပဵၼ်ၵႂၢမ်းတွပ်ႇ ဢၼ်ထုၵ်ႇမႅၼ်ႈတႄႉတႄႉတီႈၶႃႈ။ ဢၼ်ပေႃႈမႄႈပီႈၼွင်ႉ ထၢမ်မႃး လၢႆၵေႃႉလၢႆၵူၼ်းဝႃႈ ႁဵတ်းၸိူင်ႉႁိုဝ် ႁႂ်ႈလႆႈငိုၼ်းလီၵူႈဝၼ်းၵူႈဝၼ်း၊ ႁဵတ်းႁိူၼ်းၸိူင်ႉႁိုဝ် ႁႂ်ႈလႆႈငိုၼ်းလီၵူႈဝၼ်းၵူႈဝၼ်း ဢၼ်ထၢမ်မႃးၼၼ်ႉ ၵႂၢမ်းတွပ်ႇၼႆႉ ပဵၼ်ၶေႃႈတွပ်ႇၶႃႈ။ ႁဵတ်းၽၵ်းတူၶဝ်ႈၶႃႈ။ ၽၵ်းတူၼႆႉ ၽုၺ်ႇၶဝ်ႈၶႃႈဢေႃႈ။ ပေႃးဝႃႈၽၵ်းတူၽုၺ်ႇၶဝ်ႈ ပေႃးၼႆၵေႃႈ လႆႈငိုၼ်းလီၵူႈဝၼ်းၶႃႈ။ ၵႃႉၶၢႆၵေႃႈ ၵႃႉၶၢႆလီ၊ ႁဵတ်းၵၢၼ်ႁဵတ်းငၢၼ်းၵေႃႈ လႆႈငိုၼ်းလီ၊ ၵူၼ်းၼႂ်းႁိူၼ်းၵေႃႈ ႁၵ်ႉၵၼ် မီးငိုၼ်းၵူႈၵေႃႉၶႃႈ။ ၵူၼ်းယူႇၼႂ်းႁိူၼ်းၼၼ်ႉ မီးငိုၼ်းၵူႈၵေႃႉၶႃႈ။ ပေႃးၽႂ်ၶႂ်ႈမီးငိုၼ်း ပေႃးၽႂ်ၶႂ်ႈမီးလၢပ်ႈလီ ပေႃးၽႂ်ၶႂ်ႈမီးငိုၼ်းတႃႇသေႇ ႁႂ်ႈငိုၼ်းၶဝ်ႈၵူႈဝၼ်း ဢၼ်ၼႆႉ ၽၵ်းတူႁႂ်ႈၽုၺ်ႇၶဝ်ႈၶႃႈ။ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ထွမ်ႇဝႆႉလီလီၶႃႈ။ ၽၵ်းတူႁႂ်ႈၽုၺ်ႇၶဝ်ႈၶႃႈၼႃႈ။ ၽၵ်းတူလႆႈၽုၺ်ႇၶဝ်ႈၼႃႈ။ ထီႉၼိုင်ႈၼႆႉ ၽၵ်းတူလူဝ်ႇလႆႈၽုၺ်ႇၶဝ်ႈ။ ၽၵ်းတူလူဝ်ႇလႆႈမီးၶွပ်ႇတိၼ်ၽၵ်းတူ။ ၽၵ်းတူတၢင်းၼႃႈ လႄႈ ၽၵ်းတူတၢင်းလင် လူဝ်ႇလႆႈမီးၶွပ်ႇတိၼ်ၽၵ်းတူၶႃႈ။ ပိုၼ်ႉႁိူၼ်း တေလႆႈပဵင်းၵၼ် ပဵင်းမိူၼ်ၸိူင်ႉၼႃႈၵွင်ၼၼ်ႉၶႃႈဢေႃႈ။ ႁႂ်ႈပဵင်းႁိုၼ်းႁိုၼ်းႁႂ်ႈၼၼ်ႉၼႃႇ။ ၼႂ်းပိုၼ်ႉႁိူၼ်း တေလႆႈပဵင်းၵၼ်ၵႂႃႇမူတ်းမူတ်း။ ယႃႇႁႂ်ႈမၼ်းသုင်သုင်တမ်ႇတမ်ႇ။ သုင်သုင်တႅမ်ႇတႅမ်ႇၼႆႉ ဢမ်ႇလႆႈၶႃႈ။ ယႃႇပေႁႂ်ႈသုင် ယႃႇပေႁႂ်ႈတႅမ်ႇ ပိုၼ်ႉႁိူၼ်းႁႂ်ႈပဵင်းၵၼ်ၶႃႈ။ ပေႃးမၼ်းၵိူင်းၽၢႆႇလႂ်ၵေႃႈ ဢမ်ႇလီ။ ပေႃးပိုၼ်ႉႁိူၼ်းပဵင်းၵၼ်ၵႂႃႇယဝ်ႉၼႆ ပေႃးလုၵ်ႉတီႈၽၵ်းတူၼႆႉ ပေႃးလုၵ်ႉတီႈၽၵ်းတူႁိူၼ်းၼႆႉ ၽုၺ်ႇ ၽုၺ်ႇၽၵ်းတူၶဝ်ႈယဝ်ႉ ပေႃးႁဝ်းပႆၶဝ်ႈမိူဝ်းၼႂ်းႁိူၼ်းၵႂႃႇ ၵႂႃႇတိၵ်းတိၵ်း ၵႂႃႇၺႃး ထၢင်ၽၢႆႇ ထၢင်ၽၢႆႇၼၼ်ႉ ႁႂ်ႈႁဵတ်းႁႂ်ႈတႅမ်ႇလူင်းႁေ မွၵ်ႈ 3 ၼိဝ်ႉ 4 ၼိဝ်ႉ ၼႃႇ၊ 3 ၼိဝ်ႉၵေႃႈလႆႈ 4 ၼိဝ်ႉၵေႃႈလႆႈ၊ ယႃႇပေပူၼ်ႉ 5 ၼိဝ်ႉ။ ပေႃးပူၼ်ႉ 5 ၼိဝ်ႉၼႆ ဢမ်ႇလႆႈ ၼႃႇ၊ ယႃႇပေပူၼ်ႉ 5 ၼိဝ်ႉ၊ ႁႂ်ႈတႅမ်ႇလူင်းဢိတ်းဢွၼ်ႇၼိုင်ႈၵူၺ်း။ ထၢင်ၽၢႆႇၼၼ်ႉ တေလႆႈတႅမ်ႇလူင်း၊ ၽၵ်းတူ လူဝ်ႇလႆႈၽုၺ်ႇၶဝ်ႈ၊ တီႈၼင်ႈၽၢႆႇ လူဝ်ႇလႆႈဝၢႆႇတၢင်းၶၢင်ႈ၊ ၽၵ်းတူ ထၢင်ၽၢႆႇ လူဝ်ႇလႆႈဝၢႆႇတၢင်းၶၢင်ႈ။ ဢၼ်ၼႆႉပဵၼ်ႁူဝ်ၸႂ်ၵမ်းလဵဝ်ၶႃႈ ႁိူၼ်းလင်ၼိုင်ႈၼႆႉ။ ၽၵ်းတူလူင်ၼႆႉ ပဵၼ်သူပ်းမၼ်း၊ ၽၵ်းတူလူင်ၼႆႉ ပဵၼ်သူပ်းမၼ်း။ ထၢင်ၽၢႆႇၼႆႉ ပဵၼ်ႁူဝ်ၸႂ်ႁိူၼ်းၵမ်းလဵဝ်ၶႃႈ။ ထၢင်ၽၢႆႇ လူဝ်ႇလႆႈလီ၊ ထၢင်ၽၢႆႇ လူဝ်ႇလႆႈမူတ်းသႂ်၊ ထၢင်ၽၢႆႇ လူဝ်ႇလႆႈမႅၼ်ႈမဵဝ်း။ ၼၼ်ႉပဵၼ်ႁူဝ်ၸႂ်ႁိူၼ်းၵမ်းလဵဝ်ၶႃႈ။ ပေႃးပဵၼ်ၵူၼ်းၵေႃႈ ပဵၼ်ႁူဝ်ၸႂ်ၵူၼ်းႁဝ်းၵမ်းလဵဝ်ၼၼ်ႉ ထၢင်ၽၢႆႇၼၼ်ႉ။ ထီႉၼိုင်ႈ ၽၵ်းတူၽုၺ်ႇၶဝ်ႈ၊ ထီႉသွင် ထၢင်ၽၢႆႇႁႂ်ႈမႅၼ်ႈမဵဝ်း ၼႃႇ။ ၵမ်းၼႆႉ ၵႂႃႇထႅင်ႈ သွင်ႇၾႆး ၼႆၵေႃႈ တႅမ်ႇလူင်းထႅင်ႈဢိတ်းၼိုင်ႈ၊ ပေႃးတႅမ်ႇလူင်းယဝ်ႉ ၼႃႇ မႅၼ်ႈမဵဝ်းမၼ်းယဝ်ႉ။ ပီႈၼွင်ႉႁဝ်း ၵေႃႉလႂ်ဢမ်ႇဝႃႈ ပေႃးၶႂ်ႈပဵၼ်ၵူၼ်းမၢၵ်ႈၵူၼ်းမီး ပေႃးၶႂ်ႈပဵၼ်ၵူၼ်းၶိုၼ်ႈယႂ်ႇမႂ်ႇသုင် ပေႃးၶႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ပေႃးၼႆၸိုင် ႁိူၼ်းၼႆႉ ႁဵတ်းႁႂ်ႈမၼ်းမႅၼ်ႈမဵဝ်းမၼ်း၊ ႁိူၼ်းၼႆႉ ႁဵတ်းႁႂ်ႈမႅၼ်ႈမဵဝ်းမၼ်း။ ပေႃးဝႃႈ ဢၼ်ႁဵတ်းဝႆႉ ပႆႇမႅၼ်ႈ ပေႃးၼႆၵေႃႈ ၵပ်းသိုပ်ႇမႃးတီႈလုင်းသြႃႇ ၵပ်းသိုပ်ႇမႃး ၽူင်းသႅတ်ႉမႃး သႅတ်ႉၽူင်းမႃး သႅတ်ႉၽူင်းမႃး။ ပေႃးသႅတ်ႉၽူင်းမႃးၼႆႉ ထၢမ်လႆႈၵူႈမဵဝ်း၊ ဢမ်ႇလႆႈသဵင်ႈငိုၼ်း ဢမ်ႇလႆႈသဵင်ႈၶမ်း ဢမ်ႇလႆႈသဵင်ႈၵႃႈသင်သေမဵဝ်း။ ထၢမ်ဝႃႈ ႁိူၼ်းၶႃႈၼႆႉ ၶႂ်ႈပဵၼ်ႁိူၼ်းမၢၵ်ႈႁိူၼ်းမီးဢေႃႈ၊ ၶႂ်ႈပဵၼ်ႁိူၼ်းၶိုၼ်ႈယႂ်ႇႁိူဝ်ႈႁိူင်းဢေႃႈ ၼႆ ႁဝ်းတေလႆႈဢုပ်ႇၵၼ်။ မၼ်းမီးလၢႆလွင်ႈလၢႆမဵဝ်းၼႃႇ။ ပေႃးတေလၢတ်ႈၵႂႃႇၼႂ်းၼႆႉ မၼ်းတေမီး မၼ်းၸေးလႆႈ မၼ်းၸေးလႆႈ။ ၵူၺ်းၵႃႈ ဢၼ်လမ်ႇလွင်ႈထီႉၼိုင်ႈတႄႉ ၽၵ်းတူလူဝ်ႇလႆႈၽုၺ်ႇၶဝ်ႈ၊ ၽၵ်းတူလူဝ်ႇလႆႈၽုၺ်ႇၶဝ်ႈ၊ တိၼ်ၽၵ်းတူလူဝ်ႇလႆႈမီးၶွပ်ႇ၊ ပိုၼ်ႉႁိူၼ်းတေလႆႈပဵင်း။ ပေႃးၶဝ်ႈမိူဝ်းၵႂႃႇၼႂ်းၵူင်ႁိူၼ်းယဝ်ႉၼႆ ပေႃးမိူဝ်းၵႂႃႇၺႃးထၢင်ၽၢႆႇ ထၢင်ၽၢႆႇတေလႆႈဝၢႆႇတၢင်းၶၢင်ႈ၊ တီႈၼင်ႈၽၢႆႇ ႁူဝ်ထၢင်ၽၢႆႇ တေလႆႈဝၢႆႇတၢင်းၶၢင်ႈ၊ ၽၵ်းတူတေလႆႈၽုၺ်ႇၶဝ်ႈ တေလႆႈတႅမ်ႇလူင်းဢိတ်းၼိုင်ႈ။ ဢၼ်ၼႆႉ မႅၼ်ႈမဵဝ်းမၼ်းၶႃႈ ပဵၼ်ႁူဝ်ၸႂ်ႁိူၼ်းၵမ်းလဵဝ်။ လႄႈၵေႃႈ ၶဝ်ႈမိူဝ်းၵႂႃႇထႅင်ႈ ၵႂႃႇထႅင်ႈတၢင်း ၵႂႃႇထႅင်ႈၵေႃႈ ၵႂႃႇၺႃးသွင်ႇၾႆး ၵေႃႈတေလႆႈတႅမ်ႇလူင်း။ ဢၼ်ၼႆႉ ၼမ်ႇပၢတ်ႉၼိုင်ႈ ၽၵ်းတူၽုၺ်ႇၶဝ်ႈ ပိုၼ်ႉႁိူၼ်းပဵင်းလီ မီးတိၼ်ၶွပ်ႇၽၵ်းတူၵေႃႈမီးယဝ်ႉ။ ၵႂႃႇၺႃးထၢင်ၽၢႆႇ ထၢင်ၽၢႆႇၵေႃႈ တႅမ်ႇလူင်းယဝ်ႉ မႅၼ်ႈမဵဝ်းယဝ်ႉ။ ၽၵ်းတူၵေႃႈ ဝၢႆႇတၢင်းၶၢင်ႈယဝ်ႉ။ တီႈၼင်ႈၽၢႆႇၵေႃႈ ဝၢႆႇတၢင်းၶၢင်ႈယဝ်ႉ ၼႆတႄႉ သမ်ႉၵႂႃႇထႅင်ႈ ၵႂႃႇတူၺ်းသွင်ႇၾႆး သွင်ႇၾႆးၵေႃႈ တႅမ်ႇလူင်းယဝ်ႉ ပေႃးၼႆၸိုင် လႆႈဝႃႈ သူၸဝ်ႈလႆႈဢမၢတ်ႈမၼ်း 60 ယဝ်ႉၶႃႈ။ ၽၵ်းတူၼၼ်ႉလႆႈ 20 မၢတ်ႈ၊ ထၢင်ၽၢႆႇသူၸဝ်ႈၼၼ်ႉလႆႈ 20 မၢတ်ႈ၊ သွင်ႇၾႆးသူၸဝ်ႈၼႆႉလႆႈ 20 မၢတ်ႈ၊ ပွင်းၵၼ်လႆႈ 60 မၢတ်ႈယဝ်ႉ။ ပေႃးဝႃႈ 100 မၢတ်ႈၼႆၼႆႉ သူၸဝ်ႈလႆႈၵႂႃႇ 60 မၢတ်ႈ ဢမၢတ်ႈမၼ်း ၵိုတ်းထႅင်ႈ 40 ၵူၺ်း ၼႃႇ၊ ၵိုတ်းထႅင်ႈ 40 ၵူၺ်း။ ပေႃးဝႃႈ ပေႃႈမႄႈပီႈၼွင်ႉႁဝ်းၶဝ် ႁဵတ်းႁိူၼ်းဢၼ် ႁဵတ်းႁိူၼ်းသုင်ႁေၵေႃႈ တႂ်ႈၼႆႉ ဢမ်ႇၵၢင်ႈၼၼ်ႉတႄႉ မၼ်းပဵၼ်သထေးလႄႈ။ သူၸဝ်ႈယူႇတေႃႇပေႃးထဝ်ႈၵေႃႈ ဢမ်ႇပဵၼ်သထေးလႄႈ၊ မၼ်းဢမ်ႇပဵၼ်သထေးလႄႈ၊ မၼ်းဢမ်ႇၸႂ်ႈႁိူၼ်းသထေး။ ႁိူၼ်းဢၼ်တၢင်းတႂ်ႈမီးဝူဝ်းၵႂၢႆးယူႇ၊ ႁိူၼ်းဢၼ်တၢင်းတႂ်ႈမီးတီႈၼင်ႈလဵၼ်ႈ၊ ႁိူၼ်းဢၼ်တၢင်းတႂ်ႈမီးတီႈဝႆႉဝူဝ်းဝႆႉၵႂၢႆးၸိူဝ်းၼႆႉ မၼ်းပွင်ႇဝႃႈ ႁိူၼ်းယူႇလီၵိၼ်ဝၢၼ် ၵွပ်ႈပိူဝ်ႈလူမ်းၵႂႃႇတၢင်းပိုၼ်ႉမၼ်း မၼ်းပဵၼ်ႁိူၼ်းယူႇလီၵိၼ်ဝၢၼ် ဢၼ်ဢႃႇယုယိုၼ်းယၢဝ်းၵူၺ်းၶႃႈ။ မၼ်းဢမ်ႇၸႂ်ႈႁိူၼ်းသထေး၊ မၼ်းဢမ်ႇၸႂ်ႈမဵဝ်းႁိူၼ်းသထေး။ ၵႃႈတၢင်းၼိုင်ႈၵျႃႉ ၵႃႈတၢင်းၼိုင်ႈႁဵတ်း မၼ်းဢမ်ႇပဵၼ်သထေးလႆႈ။ ပေႃးဝႃႈသူၸဝ်ႈႁဵတ်း ဢမ်ႇမႅၼ်ႈမဵဝ်းမၼ်း။ ၵူၼ်းမၢင်ၵေႃႉၼႆႉ ယူႇႁိူၼ်း တီႈယူႇၼၼ်ႉ မႅၼ်ႈမဵဝ်းမၼ်းၶႃႈ။ ပေႃးယူႇ ယူႇႁေၵေႃႈ မီးငိုၼ်းမီးၶမ်း ၵဵပ်းၵဵပ်းႁွမ်ႁွမ် ပေႃးမီးငိုၼ်းမီးၶမ်းယဝ်ႉၼႆ ၵမ်းၼႆႉသမ်ႉ ၵႂႃႇႁဵတ်းထႅင်ႈတီႈၶႃႈ။ ပေႃးၵႂႃႇႁဵတ်းထႅင်ႈတီႈၼႆသမ်ႉ ႁဵတ်းၽိတ်းၶႃႈၼႃႇၼေႃႈ။ ပေႃးႁဵတ်းႁိူၼ်းၽိတ်း ပေႃးၼႆၼႆႉ မိူၼ်ၸိူင်ႉၼင်ႇဝႃႈ ၶၢႆႉတီႈလီ ၵႂႃႇၸူးတီႈႁၢႆႉ၊ ၶၢႆႉတီႈမၢၵ်ႈမီး ၵႂႃႇၸူးတၢင်းၽၢၼ်၊ ၶၢႆႉၵႂႃႇယူႇတီႈမႂ်ႇႁေၵေႃႈ ၽၢၼ်ၸၼ်ႉၵႂႃႇလဵဝ်။ ၼၼ်ႉၼႃႇ ၵွပ်ႈပိူဝ်ႈဝႃႈ ႁဵတ်းႁိူၼ်းဢမ်ႇမႅၼ်ႈမဵဝ်းမၼ်းၼႃႇ။ ႁဵတ်းႁိူၼ်းၼႆႉ လူဝ်ႇလႆႈမႅၼ်ႈမဵဝ်းမၼ်း။ သင်ဝႃႈ ၼပ်ႉထိုဝ်သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ ပေႃးၼႆၸိုင် ၽၵ်းတူလူင်ႁဝ်း ဝၢႆႇတၢင်းလႂ်ၵေႃႈ ၼႃႈၽြႃးတေလႆႈဝၢႆႇတၢင်းၼၼ်ႉၼႃႇ။ ဢၼ်ၼၼ်ႉတေမႅၼ်ႈမဵဝ်းမၼ်း။ ယဝ်ႉၵေႃႈ ပေႃးဝႃႈႁဝ်းၼွၼ်း ပေႃးၼွၼ်းၼႆႉၼႃႇ ယႃႇပေဢဝ်တိၼ်ဢွၵ်ႇၽၵ်းတူ။ ပေႃးဢဝ်တိၼ်ဢွၵ်ႇၼႆ ၸဵဝ်းတၢႆၼႃႇ ဢသၢၵ်ႈပွတ်းဢႃႈ။ ပေႃးဢဝ်တိၼ်ဢွၵ်ႇၽၵ်းတူၼႆ ၸဵဝ်းတၢႆ ဢသၢၵ်ႈပွတ်းဢႃႈ။ ယႃႇပေဢဝ်ႁူဝ်ဢွၵ်ႇၼႃႇ။ ပေႃးဢဝ်ႁူဝ်ဢွၵ်ႇသမ်ႉ ဢမ်ႇမႅၼ်ႈၵၼ် ဢမ်ႇထုၵ်ႇၵၼ်။ ၵူၼ်းႁိူၼ်းလဵဝ်ၵၼ်ၵေႃႈ ဢမ်ႇမႅၼ်ႈၵၼ် ဢမ်ႇထုၵ်ႇၵၼ် ဢမ်ႇလၢတ်ႈတေႃႇၵၼ် ဢမ်ႇၸမ်ၸႂ်ၵၼ် ဢမ်ႇႁၵ်ႉၵၼ် ၼၼ်ႉၼႃႇ။ ယႃႇပေဢဝ်ႁူဝ်ဢွၵ်ႇလႃးလႃး၊ ယႃႇပေဢဝ်တိၼ်ဢွၵ်ႇလႃးလႃး။ ဢၼ်ၼႆႉၵေႃႈ လူဝ်ႇတူၺ်း။ ပေႃးဝႃႈၼွၼ်းၼႆ လူဝ်ႇလႆႈၵၢင်ၽႃႈၵၢင်ယုင်းႁႂ်ႈၼွၼ်းၼႃႇ၊ လူဝ်ႇလႆႈၵၢင်ၽႃႈၵၢင်ယုင်းႁႂ်ႈၼွၼ်း။ ယဝ်ႉၵေႃႈ ယႃႇပေၼွၼ်းတႂ်ႈၾႆး၊ ယႃႇပေၼွၼ်းတႂ်ႈၾႆး။ ပေႃးဝႃႈၾႆးၼႆႉ ပေႃးမီးသိုဝ်ႈတူဝ်ပႃးၼႆ ၶၢႆႉပႅတ်ႈၵမ်းလဵဝ်ဢႃႈ၊ ၶၢႆႉတီႈၼွၼ်းဢႃႈၼႃႇ။ ပေႃးဢမ်ႇၶၢႆႉၾႆးၵေႃႈ ၶၢႆႉတီႈၼွၼ်း၊ ပေႃးဢမ်ႇၶၢႆႉတီႈၼွၼ်းၵေႃႈ ၶၢႆႉၾႆး။ ယႃႇပေပၼ်သိုဝ်ႈတူဝ်။ ပေႃးသိုဝ်ႈတူဝ်ၼႆ ပဵၼ်ယေႃးၵႃႇ။ ပေႃးဝႃႈၽၵ်းတူၼႆႉ သိုဝ်ႈၵၼ်ပေႃးၼႆၸိုင် ဢဝ်မၢၵ်ႇၼမ်ႉတဝ်ႈ ဝႆႉၼိူဝ်ႁူဝ်ၽၵ်းတူ၊ မၢၵ်ႇၼမ်ႉတဝ်ႈ ဝႆႉၼိူဝ်ႁူဝ်ၽၵ်းတူၼႆႉ လီတႄႉတႄႉ။ ဢၼ်လူဝ်ႇဝႆႉၼိူဝ်ႁူဝ်ၽၵ်းတူၼႆႉမီးၼႃႇ၊ ဢၼ်လူဝ်ႇလႆႈဝႆႉၼိူဝ်ႁူဝ်ၽၵ်းတူၼႆႉမီး ဢၢင်းတိတ်းၽၵ်းတူ၊ မီးသိူဝ်၊ မီးၼၵႃး၊ မီးသိူဝ်ၵၢပ်ႈလၢပ်ႈ ၸိူဝ်းၼႆႉၶႃႈ။ ဝႆႉႁူဝ်ၽၵ်းတူလီ။ ၵမ်းၼႆႉ ပေႃးမီးႁိူၼ်းသွင်ၸၼ်ႉ ပေႃးမီးႁိူၼ်းသွင်ၸၼ်ႉ လုၵ်ႈလၢင်းလူဝ်ႇလႆႈမိူဝ်းၼွၼ်းၸၼ်ႉၼိူဝ်၊ ပေႃႈမႄႈလူဝ်ႇလႆႈၼွၼ်းၸၼ်ႉတႂ်ႈ။ ႁိူၼ်းလင်ၼိုင်ႈၼႆႉ မၼ်းၵေႃႈမိူၼ်တူၼ်ႈမႆႉတူၼ်ႈၼိုင်ႈၼၼ်ႉၶႃႈ။ တူၼ်ႈမႆႉတူၼ်ႈၼိုင်ႈၼႆႉ ငဝ်ႈမၼ်းယူႇတီႈလိၼ်ၶႃႈ၊ ႁၢၵ်ႈမၼ်းႁူင်ယူႇတီႈလိၼ်ၶႃႈ။ ပေႃးၶိုၼ်ႈမိူဝ်းသုင်သုင်ၼႆႉ ပိူၼ်ႈဝႃႈ ၵိင်ႇမၼ်းဝႂ်မၼ်းၵူၺ်းၼႃႇ။ ပေႃးလူမ်းမႃးၼႆႉ ၵိင်ႇတူင်ႉဝႂ်တူင်ႉ။ ပေႃးပဵၼ်ႁိူၼ်းၵူၼ်းၵေႃႈ ၸၼ်ႉၼိုင်ႈၼႆႉ ပဵၼ်ငဝ်ႈၶႃႈ၊ ၸၼ်ႉသွင် ၸၼ်ႉသၢမ် ၸၼ်ႉသီႇၼႆႉ ပဵၼ်ဝႂ်မၼ်း ပဵၼ်ၵိင်ႇမၼ်းၵူၺ်းၶႃႈ။ လုၵ်ႈလၢင်းႁဝ်း ပေႃးႁဝ်းဢဝ်ၼွၼ်းတၢင်းတႂ်ႈ ဝႃႈယၢပ်ႇ သွၼ်ယၢပ်ႇ လိူဝ်သူပ်းလိူဝ်ၵႂၢမ်းၼႃႇ လူဝ်ႇလႆႈၸႂ်ႉၶဝ်မိူဝ်းၼွၼ်းတၢင်းၼိူဝ်၊ ပေႃႈမႄႈၼႆႉ ၼွၼ်းၸၼ်ႉတႂ်ႈၶႃႈ။ ပေႃးဝႃႈပဵၼ်ႁိူၼ်းၸၼ်ႉလဵဝ် ပေႃးၼႆၸိုင် ပေႃႈမႄႈၼွၼ်းတၢင်းလင် လုၵ်ႈလၢင်းၼွၼ်းတၢင်းၼႃႈ ႁဵတ်းၼႆၶႃႈ။ ပေႃးႁဝ်းဢဝ် ပေႃႈမႄႈၼွၼ်းတၢင်းၼႃႈ လုၵ်ႈဢွၼ်ႇၼွၼ်းတၢင်းလင် ပေႃးၼႆတႄႉ လုၵ်ႈဢွၼ်ႇၼႆႉ ဝႃႈယၢပ်ႇသွၼ်ယၢပ်ႇ တိုဝ်ႉၼႃႇ လိူင်ႇၼႃႇ သွၼ်ယၢပ်ႇဝႃႈယၢပ်ႇၼႃႇ ပေႃးၼွၼ်းၽိတ်းၵေႃႈဢမ်ႇလီ။ ၶူဝ်လႂ် လူဝ်ႇလႆႈၵိၵ်ႈၶႃႈၼႃႇ။ ၼပ်ႉတူၺ်းႁႂ်ႈၵိၵ်ႈၶႃႈ ၶူဝ်လႂ်ၼႆႉၼႃႇ ၶူဝ်လႂ်လူဝ်ႇလႆႈၵိၵ်ႈ။ ပွင်းၵူပ်ႉပဵၼ်ၶူဝ်လႂ်ၽီ ပွင်းၵိၵ်ႈပဵၼ်ၶူဝ်လႂ်ၵူၼ်း။ ပေႃးဝႃႈၼွၼ်း ပေႃးႁဝ်းၼွၼ်းၼႆႉ ယႃႇပေၼွၼ်းတႂ်ႈၶိူဝ်းတႂ်ႈပေ ယႃႇပေၼွၼ်းလႃးလႃး ႁႂ်ႈတူၺ်းတီႈႁႂ်ႈၼွၼ်း။ ပေႃးၼွၼ်း ႁႂ်ႈၼွၼ်းၸပ်းၽႃ ယႃႇပေၼွၼ်းၵၢင်ႁိူၼ်း။ ပေႃးၼွၼ်းၵၢင်ႁိူၼ်းၼႆႉ ပိူၼ်ႈႁွင်ႉဝႃႈ ၼွၼ်းၵူၼ်းတၢႆၼၼ်ႉ ၼွၼ်းၵူၼ်းတၢႆ။ ဢၢင်ႈတိတ်းၽၵ်းတူမီးၶႃႈဢေႃႈ သင်ႇမႃးၶႃႈ ဢၢင်ႈတိတ်းၽၵ်းတူမီး ပေႃးၸႃႉ ပေႃးယူႇမိူင်းထႆးၵေႃႈ သင်ႇတီႈၵဵင်းမႆႇ ပေႃးယူႇမိူင်းတႆး သင်ႇတီႈပၢင်လူင်ၶႃႈ။ ဢၢင်ႈတိတ်းၽၵ်းတူ ဢၢင်ႈတႃႇတေတိတ်းၽၵ်းတူႁိူၼ်းၼၼ်ႉ ပေႃးယူႇမိူင်းတႆး သင်ႇတီႈပၢင်လူင် ပေႃးယူႇမိူင်းထႆး သင်ႇတီႈၵဵင်းမႆႇၶႃႈ။ ဢၢင်ႈဢၼ်တိတ်းၽၵ်းတူၵေႃႈမီး သိူဝ်ၵၢပ်ႈလၢပ်ႇၵေႃႈမီး ဢဝ်သိူဝ်ၵၢပ်ႈလႅဝ်းၵေႃႈမီးၶႃႈ သိူဝ်ၵၢပ်ႈလႅဝ်းၵေႃႈမီး။ ၵမ်းၼႆႉ ပေႃးဝႃႈ ဢၼ်ႁဝ်းၼွၼ်းၼိူဝ်ၵူႇ ပေႃးၼႆၸိုင် ပေႃးၼွၼ်းၼိူဝ်ၵူႇၼႆႉ မႆႉသိူဝ်ႇၵူႇၼၼ်ႉၼေႃႈ လူဝ်ႇတူၺ်းၶႃႈ ပႅၼ်ႈသိူဝ်ႇၵူႇၼၼ်ႉ ပေႃးမၼ်းၵိၵ်ႈၵေႃႈ ယူႇလီၵိၼ်ဝၢၼ်ၶႃႈ ပေႃးမၼ်းၵူပ်ႉၵေႃႈ ၸဵဝ်းတၢႆမိူၼ်ၵၼ်ၶႃႈၼႃႇ။ ပွင်းၵူပ်ႉၵေႃႈ ၸဵဝ်းတၢႆ လူဝ်ႇလႆႈ ပွင်းၵူပ်ႉၵေႃႈ ဢဝ်လႃးလိူဝ်ႈႁႂ်ႈသွင်ပွတ်း ႁႂ်ႈၶိုၼ်းသႂ်ႇၶိုၼ်းၵေႃႈ ၵိၵ်ႈဢဝ်ၶႃႈ။ ၼႆၶႃႈ တီႈၼွၼ်း ၵမ်းၼႆႉ ပေႃးလုၵ်ႉတၢင်းၼွၵ်ႈႁိူၼ်းႁဝ်း ပေႃးႁဝ်းလုၵ်ႉတၢင်းၼွၵ်ႈႁိူၼ်းၶဝ်ႈ ၽၢႆႇသၢႆႉပဵၼ်သိူဝ်ၽိူၵ်ႇ ၽၢႆႇၶႂႃပဵၼ်ၼၵႃး။ ႁိူၼ်းၼိုင်ႈလင်ၼႆႉ ၽၢႆႇၶႂႃပဵၼ်ၵူၼ်းၸၢႆး ၽၢႆႇသၢႆႉပဵၼ်မႄႈယိင်း။ ႁိူၼ်းၼႆႉ ပေႃးႁဵတ်း လူဝ်ႇလႆႈႁဵတ်းႁႂ်ႈတၢင်းၼႃႈတၢင်းလင်မိူၼ်ၵၼ်။ ပေႃးဝႃႈႁဵတ်းႁိူၼ်းဝႅင်ႇ ပွင်းဝႅင်ႇတၢင်းလင် ပေႃးၼႆထိုင် ပိူၼ်ႈႁွင်ႉဝႃႈႁိူၼ်းဝၢင်ႈ။ ပွင်းဝၢင်ႈတၢင်းလင်ၼႆႉ ဝၢင်ႈၽၢႆႇၶႂႃ ၵူၼ်းၸၢႆးတၢႆ၊ ဝၢင်ႈၽၢႆႇသၢႆႉ မႄႈယိင်းတၢႆ။ ဢၼ်ၼႆႉၵေႃႈ လူဝ်ႇလႆႈသတိ။ ၼႂ်းႁိူၼ်းၼႆႉ တူၺ်းႁႂ်ႈလႆႈ ၵႄႈလႆႈၵူႈမဵဝ်း။ ဢၼ်လႂ်ဢမ်ႇမႅၼ်ႈၵေႃႈ ထၢမ်လုင်းသြႃႇ ၵႄႈလႆႈၵူႈမဵဝ်း ၼႂ်းႁိူၼ်းၼႆႉ။ ပွင်းပဵၼ်ၼႂ်းႁိူၼ်းၼႆႉ ၵႄႈလႆႈၵူႈမဵဝ်း။ ၵူၺ်းၵႃႈ ပွင်းပဵၼ်မႃးတၢင်းၼွၵ်ႈၼႃႇ၊ ပွင်းပဵၼ်မႃးတၢင်းၼွၵ်ႈ ႁဝ်းသမ်ႉလူဝ်ႇလႆႈႁႃလၢႆးႁႄႉမၼ်းၼႃႇ။ ပေႃးပဵၼ်ၾႆး ပေႃးပဵၼ် ပိူၼ်ႈဢဝ်ၾႆး ႁဵတ်းပယေႃးၵမႃး ပေႃးၼႆ ႁဝ်းသမ်ႉလူဝ်ႇလႆႈလဵင်ႉပႃ မွၵ်ႇမူဝ် ဢၼ်မီးပႃဝႆႉတၢင်းၼၼ်ႉ ဢၼ်ၼမ်ႉၼႆႉ မၼ်းပေႉၾႆး။ ပေႃးဝႃႈ ႁဝ်းၺႃးပိုၼ်လူမ်း ပိူၼ်ႈႁွင်ႉပိုၼ်ၵၢင်ႇဢႃႈ၊ ပေႃးၺႃးပိုၼ်ၵၢင်ႇလူမ်း တႅင်းမႃး ဢၼ်ၼၼ်ႉ ႁဝ်းသမ်ႉလူဝ်ႇသိုဝ်ႉ ဢၼ်သလႃႇၶၢႆၼႃႇ၊ မီးဢၼ်ႁႄႉ မီးဢၼ်ႁႄႉမၼ်း။ ပွင်းပဵၼ်ၽၢႆႇၼွၵ်ႈ တေလႆႈသိုဝ်ႉႁႄႉ၊ ၵူၺ်းၵႃႈ မီးလၢႆးႁႄႉၵူႈမဵဝ်း၊ မီးလၢႆးႁႄႉၵူႈတီႈ။ ယူႇၸိူင်ႉႁိုဝ်လႄႈ ႁႂ်ႈမၢၵ်ႈႁႂ်ႈမီး၊ ယူႇၸိူင်ႉႁိုဝ်လႄႈ ႁႂ်ႈငိုၼ်းၶဝ်ႈၵူႈဝၼ်းၼႆ ႁဝ်းလူဝ်ႇတူၺ်းႁိူၼ်းႁဝ်း။ ပေႃးႁိူၼ်းႁဝ်းလီ လီၵူႈၵေႃႉ၊ ပေႃးႁိူၼ်းႁဝ်းမႅၼ်ႈမဵဝ်းမၼ်း ၵူၼ်းၼႂ်းႁိူၼ်းၵူႈၵေႃႉ ပဵၼ်ၵူၼ်းမီးလႆႈၵူႈၵေႃႉ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၶႃႈၼႆႉ တိုၼ်ႇမႃးၵေႃႈ ၶတ်းၸႂ်ႁႃငိုၼ်း ႁင်းၽႂ်ႁင်းမၼ်း၊ ပေႃးတိုၼ်ႇမႃးၵေႃႈ ႁဵတ်းၵၢၼ် ႁင်းၽႂ်ႁင်းမၼ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈ လွင်ႈမၢၵ်ႈမီးၼႆႉ မၼ်းယူႇတီႈႁိူၼ်းႁဝ်းၶႃႈဢေႃႈ။ မၢႆၽူင်းပၢင်လူင် ပေႃးၶႂ်ႈလႆႈဢၢင်း ဢၼ်တိတ်းၽၵ်းတူ ပေႃးယူႇတီႈမိူင်းတႆး သင်ႇမႃးတီႈပၢင်လူင်ၶႃႈၼႃႈ။ ပၢင်လူင်ၼႆႉ မၢႆၽူင်း 097-524-88289၊ 097-524-88289 ၼႆၶႃႈ။ မၢႆၽူင်းတီႈပၢင်လူင်ၶႃႈၼေႃႈ။ ၵပ်းသိုပ်ႇမႃးၶႃႈ။ ပေႃးဝႃႈ ၶႂ်ႈလႆႈဢၢင်းတိတ်းၽၵ်းတူၼႃႈ၊ ဢၢင်းဢၼ်တိတ်းတီႈၽၵ်းတူႁဝ်း ႁႂ်ႈယူႇလီၵိၼ်ဝၢၼ် ၼႆၵေႃႈ လွတ်ႈၽေး၊ လွတ်ႈၽေးၵေႃႈ လွတ်ႈၽေးလီ၊ လွတ်ႈၽေးၵူႈမဵဝ်း ယူႇလီၵိၼ်ဝၢၼ်ၶႃႈ။ ပေႃးယူႇမိူင်းထႆးၵေႃႈ သင်ႇတီႈၵဵင်းမႆႇၶႃႈ၊ ပေႃးယူႇမိူင်းတႆးၵေႃႈ သင်ႇတီႈပၢင်လူင်ၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေမႃးဢုပ်ႇလွင်ႈ ႁိူၼ်းၼႆႉ မီးထႅင်ႈမဵဝ်းၼိုင်ႈ။ ပေႃႈမႄႈပီႈၼွင်ႉႁဝ်းၶဝ် ယၢမ်ႈႁၼ်ၼေႃႈႁႃႉ ဝႃႈ ပေႃးဢဝ်လဵၵ်းလႅင်းလႅင်းမုင်းႁိူၼ်းၼႆႉ ပေႃးၵၢင်ၶိုၼ်းၵေႃႈလႅင်း ပေႃးၵၢင်ဝၼ်းၵေႃႈလႅင်း။ ပေႃးႁိူၼ်းလပ်းသိင်ႇၼႆႉ ပိူၼ်ႈဢဝ်လဵၵ်းဢၼ်သႂ်သႂ်မုင်းႁိူၼ်းၼၼ်ႉ ဢၼ်ၼၼ်ႉဢမ်ႇလီၶႃႈ ၽိတ်းၼၼ်ႉၼႃႇ ၽိတ်းလေႃးၵၵမ်းလဵဝ်ဢၼ်ၼၼ်ႉ။ ၵၢင်ၶိုၼ်းၵေႃႈလႅင်း ၵၢင်ဝၼ်းၵေႃႈလႅင်းၼၼ်ႉ ၽိတ်းလေႃးၵ ယႃႇပေႁဵတ်းလႃးလႃး။ ပေႃးၽႂ်မုင်းဝႆႉၵေႃႈ ဢဝ်ပႅတ်ႈၵမ်းလဵဝ်ၶႃႈၼႃႇ။ လဵၵ်းမုင်းဢၼ်လႅင်းလႅင်း ဢၼ်သႂ်သႂ်ၼၼ်ႉ ပေႃးၽႂ်လႆႈမုင်းဝႆႉၵေႃႈ ပိၼ်ႇပႅတ်ႈၵမ်းလဵဝ် လႅၵ်ႈပႅတ်ႈၵမ်းလဵဝ် ဢမ်ႇလီႁဵတ်းလႃးလႃး ၽိတ်းလေႃးၵၶႃႈၼၼ်ႉ။ ၵမ်းၼႆႉထႅင်ႈထႅင်ႈ ႁိူၼ်းၼႆႉ ပေႃးမၼ်းပွင်ႇပဵၼ်ႁူးပိူၼ်ႈၼႆတႄႉ ယေႃးၵႃႇပဵၼ်ၼႂ်းတွင်ႉၵမ်းလဵဝ်ၶႃႈ။ ပေႃးႁိူၼ်းသူၸဝ်ႈမီးႁူးပွင်ႇပိူၼ်ႈၼႆ သူၸဝ်ႈတေပဵၼ်ယေႃးၵႃႇၼႂ်းတွင်ႉၵမ်းလဵဝ်ၶႃႈ။ ၵူၼ်းႁိူၼ်းယူႇႁိူၼ်းလင်ၼၼ်ႉ ႁိူၼ်းသူၸဝ်ႈၼႆႉ လူဝ်ႇတူၺ်းၵူႈၵေႃႉၶႃႈ တူၺ်းၵူႈဝၼ်းၶႃႈၼႃႇ။ ပိူၼ်ႈဝႃႈ ႁေႃႁဝ်းႁိူၼ်းႁဝ်းၼႆႉ ႁဝ်းလူဝ်ႇတူၺ်းတႃႇသေႇ။ လွမ်တူၺ်းၵူႈတီႈၵူႈၸွၵ်း လွမ်တူၺ်းၵူႈတီႈၵူႈတၢင်းဢႃႈ ႁိူၼ်းႁဝ်းၼႃႇ။ တူၺ်းလုမ်းလႃးႁိူၼ်းႁဝ်းလီလီ။ ၵူၼ်းမၢင်ၵေႃႉၼႆႉ ပေႃးၵႂႃႇဝႆႈၽြႃးတၢင်ႇတီႈၼႆႉ ၵႆႉၼႃႇ၊ ၽြႃးမီးၵႆဝႃႈၵႆ ယင်းၵႂႃႇဝႆႈယူႇ။ ၵူၼ်းၸိူဝ်းၼႆႉၼႆႉ ပဵၼ်ၵူၼ်းႁဵတ်းၽိတ်း ပဵၼ်ၵူၼ်းဝူၼ်ႉၽိတ်းဢႃႈ။ ပေႃးဝႃႈပဵၼ်ၵူၼ်းဝူၼ်ႉမႅၼ်ႈ ပေႃးဝႃႈပဵၼ်ၵူၼ်းဝူၼ်ႉၸႂ်ႈ ပေႃးပဵၼ်ၵူၼ်းဝူၼ်ႉထုၵ်ႇ ပေႃးပဵၼ်ၵူၼ်းႁဵတ်းထုၵ်ႇၼႆႉ ၽြႃးၼႆႉ မၼ်းဢမ်ႇလူဝ်ႇၵႂႃႇဝႆႈၵႆၶႃႈ၊ မီးၼႂ်းႁိူၼ်းႁဝ်းၵူၺ်းဢႃႈ။ ၽြႃးၼႂ်းႁိူၼ်းႁဝ်းၼႆႉ လူဝ်ႇဝႆႈ လူဝ်ႇလုမ်းလႃး။ ပေႃႈႁဝ်း မႄႈႁဝ်းၼၼ်ႉ ပဵၼ်ၽြႃးၼႂ်းႁိူၼ်းႁဝ်းယဝ်ႉ။ ပေႃးဝႃႈ ပေႃႈႁဝ်း မႄႈႁဝ်း ဢမ်ႇမီးၵေႃႈ ႁဝ်းၵေႃႈ ပုၸေႃႇမႃး ၽြႃးၶႅမ်ႉၶႅမ်ႉ မႃးတမ်းဝႆႉၼႂ်းႁိူၼ်းႁဝ်းဢႃႈ။ လူဝ်ႇလူႇသင်ၵေႃႈ လူႇၼႂ်းႁိူၼ်းႁဝ်း၊ လူဝ်ႇဝႆႈၸိူင်ႉႁိုဝ်ၵေႃႈ ဝႆႈၼႂ်းႁိူၼ်းႁဝ်းဢႃႈ။ ၼႆႉဢႃႈ မႅၼ်ႈမဵဝ်းမၼ်း။ ယႃႇပေၵႂႃႇတူၺ်းၵႆ ႁႂ်ႈတူၺ်းတီႈၸမ်ၵွၼ်ႇ။ ၵႂၢမ်းသွၼ်ပိူၼ်ႈဝႃႈ တူၵ်းတႃႇတူဝ်ၵဝ်ႇ ဢမ်ႇတူၺ်းၶိုၼ်း ၼႃႈ။ တၢင်းၽိတ်းၸဝ်ႈၵဝ်ႇ ဢဝ်ၶူၼ်ၼူၵ်ႉပတ်း၊ တၢင်းၽိတ်းပိူၼ်ႈ ဢဝ်ၽိူဝ်လဵၵ်းၽိူဝ်တွင်းၶုတ်း၊ တၢင်းၽိတ်းပိူၼ်ႈ ဢဝ်ၽိူဝ်ၶႅင်ႇၶုတ်း၊ တၢင်းၽိတ်းၸဝ်ႈၵဝ်ႇ ဢဝ်ၶူၼ်ၼူၵ်ႉၶူၼ်ၵႆႇပတ်း။ ၵူၼ်းႁဝ်းၼႆႉ ယႃႇပေၵႂႃႇတူၺ်းၵႆလေႃႈ။ ပေႃးႁဝ်းၶႂ်ႈၶိုၼ်ႈယႂ်ႇ ပေႃးႁဝ်းၶႂ်ႈႁိူဝ်ႈႁိူင်း ႁဝ်းလူဝ်ႇတူၺ်းၼႂ်းႁူဝ်ၸႂ်ႁဝ်းၼႆႉၵႃႈ၊ ႁဝ်းလူဝ်ႇတူၺ်းၼႂ်းႁူဝ်ၸႂ်ႁဝ်းၼႆႉ။ ပေႃးႁဝ်းတူၺ်းလွင်ႈ ႁဝ်းႁူႉၶိုၼ်းဝႃႈ ႁဝ်းၼႆႉ တၢင်းယုပ်ႈယွမ်းမီးဢီႈသင်၊ တၢင်းၶိုၼ်ႈယႂ်ႇႁဝ်းမီးဢီႈသင်၊ ၼမ်ႉၵတ်ႉႁဝ်းမီးဢီႈသင်၊ ဝႃႇသၼႃႇႁဝ်းမီးဢီႈသင်ၼႆ ႁဝ်းၶိုၼ်းတူၺ်းၶိုၼ်းတူဝ်ႁဝ်းၼႆႉၵႃႈ။ ပေႃးႁဝ်းႁူႉၸၵ်းတူဝ်ႁဝ်း ႁဝ်းၸင်ႇၵွႆႈပဵၼ်ၵူၼ်းၶိုၼ်ႈယႂ်ႇ။ ႁဝ်းယႃႇပေၵႂႃႇတူၺ်းပိူၼ်ႈ၊ ပိူၼ်ႈၼၼ်ႉပဵၼ်ပိူၼ်ႈၼေႃႈ။ ႁဝ်းယႃႇပေတူၺ်းၵႆ၊ ဢၼ်ၵႆၼၼ်ႉ ပေႃးႁဝ်းဢမ်ႇၵႂႃႇၸူးမၼ်း မၼ်းဢမ်ႇထိုင်၊ ႁဝ်းၵႂႃႇလႆႈၵႂႃႇၸူးမၼ်း၊ ပေႃးၼၼ် ႁဝ်းဢမ်ႇလူဝ်ႇၵႂႃႇ၊ ႁဝ်းဢမ်ႇလူဝ်ႇၵႂႃႇလႂ်။ တူၺ်းၸႂ်ၸဝ်ႈၵဝ်ႇလႄႈ၊ တူၺ်းႁူဝ်ၸႂ်ၸဝ်ႈၵဝ်ႇလႄႈ၊ ထၢမ်တူၺ်းႁူဝ်ၸႂ်ၸဝ်ႈၵဝ်ႇလူး။ ဢၼ်ၸဝ်ႈၵဝ်ႇၶႂ်ႈႁဵတ်း ဢၼ်ၸဝ်ႈၵဝ်ႇဝႃႇသၼႃႇၼႆႉ ပဵၼ်ဢီႈသင်၊ ဢၼ်ၸဝ်ႈၵဝ်ႇၶႂ်ႈပဵၼ်လိူဝ်ပိူၼ်ႈ ယိူင်းဢၢၼ်းဝႆႉ တႃႇသေႇ ၶႂ်ႈပဵၼ်မႃးႁိုင်ၼႃႇယဝ်ႉ၊ ၶႂ်ႈလႆႈၼႃႇယဝ်ႉ၊ ၶႂ်ႈမီးၼႃႇယဝ်ႉ၊ ဢၼ်ဢဵတ်းဢၢၼ်းယူႇၼႂ်းၸႂ်ၼၼ်ႉ ပဵၼ်ဢီႈသင်။ ၶတ်းၸႂ်ႁႂ်ႈ ၸဝ်ႈၵဝ်ႇၼႆႉ မီးႁႅင်းၸႂ်၊ ၶတ်းၸႂ်ႁႂ်ႈတူဝ်ၸဝ်ႈၵဝ်ႇၼႆႉ ယူႇလီၵိၼ်ဝၢၼ်၊ ၶတ်းၸႂ်ႁႂ်ႈတူဝ်ၸဝ်ႈၵဝ်ႇၼႆႉ လွတ်ႈၽေး၊ ၶတ်းၸႂ်ႁႂ်ႈတူဝ်ၵဝ်ႇၼႆႉ မီးပိင်ႇၺႃႇ၊ ၶတ်းၸႂ်ႁႂ်ႈတူဝ်ၸဝ်ႈၵဝ်ႇၼႆႉ လႆႈၵျႃႉ လႆႈၶႅမ်ႉ တူဝ်တွၼ်းၵူႈမဵဝ်းမဵဝ်းၶႃႈ။ ၼၼ်ႉၸင်ႇၵွႆႈမႅၼ်ႈမဵဝ်း ပိူၼ်ႈႁွင်ႉဝႃႈ ၵူၼ်းဝူၼ်ႉမႅၼ်ႈ ၵူၼ်းႁဵတ်းမႅၼ်ႈၶႃႈဢေႃႈ။ တူၺ်းတူဝ်ၵဝ်ႇ ယဝ်ႉၵေႃႈ တူၺ်းႁိူၼ်းၸဝ်ႈၵဝ်ႇ။ ႁိူၼ်းႁဝ်းၼႆႉ ႁဝ်းလူဝ်ႇတူၺ်းတႃႇသေႇ၊ ႁဝ်းယႃႇပေၵႂႃႇတူၺ်းႁိူၼ်းပိူၼ်ႈ။ ၵွပ်ႈပိူဝ်ႈဝႃႈ ဢမ်ႇၼၢတ်ႈႁဝ်း ႁဝ်းတူၺ်းႁႄႉႁိူၼ်းႁဝ်း ႁဝ်းမႄးလႆႈၵမ်းလဵဝ် ႁိူၼ်းႁဝ်းၼႆႉ။ ႁိူၼ်းပိူၼ်ႈၼႆႉ ႁဝ်းဢမ်ႇမီးဢမ်ႇၼၢတ်ႈ တေၵႂႃႇမႄးပၼ်ႁိူၼ်းပိူၼ်ႈလႆႈ။ ယဝ်ႉၵေႃႈ ပေႃးမႄးပၼ်ၵေႃႈ ပဵၼ်ၶွင်ပိူၼ်ႈၵူၺ်း၊ ႁဝ်းဢမ်ႇၵႂႃႇလူဝ်ႇမႄး။ တႃႇမႄးႁိူၼ်းႁဝ်းၼႃႇ ၼင်ႇႁိုဝ်တေၶႅမ်ႉ ၼင်ႇႁိုဝ်ငိုၼ်းတေၶဝ်ႈၵူႈဝၼ်း။ မိူၼ်ၼင်ႇ ပေႃႈမႄႈပီႈၼွင်ႉ ထၢမ်မႃးလၢႆၵေႃႉၼႃႇ၊ ပေႃးထၢမ်မႃး လုင်းသြႃႇ ႁဵတ်းႁိူၼ်းၸိူင်ႉႁိုဝ် ႁႂ်ႈလႆႈငိုၼ်းၶဝ်ႈၵူႈဝၼ်း။ လုင်းသြႃႇ ပေႃးႁဵတ်းႁိူၼ်းၼႆႉ တေႁဵတ်းပုင်ႇၸၢမ်ႇၸိူင်ႉႁိုဝ် ႁႂ်ႈလႆႈငိုၼ်းၶဝ်ႈၵူႈဝၼ်း၊ ႁႂ်ႈငိုၼ်းလႆႈၵူႈဝၼ်း ႁႂ်ႈငိုၼ်းၶဝ်ႈၵူႈဝၼ်း ႁဵတ်းႁိုဝ်ၼႆ။ ၼႆၶႃႈ မိူဝ်ႈၼႆႉၶႃႈ မႃးတွပ်ႇဢႃႈ။ ၶေႃႈတွပ်ႇမၼ်းပဵၼ်ၸိူင်ႉၼႆၶႃႈ။ ႁဵတ်းၶႅမ်ႉၶႅမ်ႉ ႁဵတ်းႁႂ်ႈမၼ်းမႅၼ်ႈမဵဝ်းမၼ်း။ ၽၵ်းတူ ၽုၺ်ႇၶဝ်ႈ ယဝ်ႉၵေႃႈ တိၼ်ၽၵ်းတူၵေႃႈ မီးၶွပ်ႇ၊ ပိုၼ်ႉႁိူၼ်း ပဵင်းၵၼ်မူတ်း။ ၶဝ်ႈမိူဝ်းၼႂ်းႁိူၼ်း မိူဝ်းၺႃးထၢင်ၽၢႆႈ၊ ထၢင်ၽၢႆႈတႅမ်ႇလူင်း။ ၶဝ်ႈၵႂႃႇထႅင်ႈ ၵႂႃႇၺႃးသွင်ႇၽႆး၊ သွင်ႇၽႆးတႅမ်ႇလူင်း ၼႃႈ။ ႁဵတ်းမိူၼ်လုင်းသြႃႇဝႃႈၼႆႉ ၵျၢမ်းဢၼ်လုင်းသြႃႇဢွၵ်ႇမႃးလၢတ်ႈတူဝ်ၼႆႉ ၼႂ်းၵမ်ႇၽႃႇ မိူင်းၶိုၼ်ႈယႂ်ႇမႂ်ႇသုင် ၵူႈမိူင်းၵူႈမိူင်း ပိူၼ်ႈၸႂ်ႉၸိူင်ႉၼႆၶႃႈ။ မိူင်းသိင်ႇၵႃႇပူဝ်ႇ မိူင်းၶႄႇ မႃးၵဝ်ႇ မိူင်းၶႄႇ မိူင်းထႆး မိူင်းသထေး ဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင် ပိူၼ်ႈၸႂ်ႉလၢႆးၼႆႉၶႃႈ။ ႁိူၼ်းဢၼ်ႁဝ်းၶႃႈယူႇမိူဝ်ႈၵေႃႉလဵၵ်ႉၼၼ်ႉ လႆႈၶိုၼ်ႈလႆႈမိူဝ်းႁႄႉ မိူဝ်းယူႇသုင်သုင်ၼၼ်ႉ တင်းတႂ်ႈလဵင်ႉဝူဝ်းလဵင်ႉၵႂၢႆးၼၼ်ႉ ၼၼ်ႉမၼ်းပဵၼ်သထေးလႆႈ လူဝ်ႇလႆႈလႅၵ်ႈဢႃႈ လႅၵ်ႈၵူႈႁိူၼ်းဢႃႈ လႅၵ်ႈၵူႈၵေႃႉ။ ပေႃးၶႂ်ႈၵႂႃႇႁဵတ်းႁိူၼ်းထႅင်ႈ ၵေႃႈႁဵတ်းထႅင်ႈလႆႈ ႁဵတ်းၶႅမ်ႉၶႅမ်ႉ ႁဵတ်းႁႂ်ႈမႅၼ်ႈမဵဝ်း မိူၼ်လုင်းသြႃႇဝႃႈၼႆႉ။ ပေႃးဢမ်ႇၶႂ်ႈၵႂႃႇႁဵတ်းထႅင်ႈၵေႃႈ ယဵပ်ႇမၢၵ်ႇဢုတ်ႇ ၶပ်ႉ ယူႇတင်းသွင်ၸၼ်ႉၼႃႈ ယူႇတင်းသွင်ၸၼ်ႉ။ ပေႃႈမႄႈၼွၼ်းၸၼ်ႉတႂ်ႈ လုၵ်ႈဢွၼ်ႇမိူဝ်းၼွၼ်းၸၼ်ႉၼိူဝ်။ ႁဵတ်းၼႆၶႃႈ တေလႆႈပဵၼ်မိူင်းၶိုၼ်ႈယႂ်ႇမႂ်ႇသုင် တေလႆႈပဵၼ်မိူင်းႁိူဝ်ႈႁိူင်း မီးငိုၼ်းမီးၶမ်း။ သူၸဝ်ႈ ပေႃႈမႄႈပီႈၼွင်ႉႁဝ်းၶဝ် ဝူၼ်ႉတူၺ်းၶႃႈလႄႈ မိူင်းထႆးၼႆႉ ၵွပ်ႈပိူဝ်ႈပဵၼ်မိူင်းဢၼ် ၵူၼ်းမီးပိင်ႇၺႃႇၼမ် ၵူၼ်းမီးတၢင်းႁူႉၼမ် ၵူၼ်းမၢၵ်ႈၵူၼ်းမီးၼမ်။ ယွၼ်ႉဝႃႈ ပိူၼ်ႈဢဝ်တၢင်းႁူႉဢၼ်လီလီ ၼႂ်းၵမ်ႇၽႃႇၼႆႉ မႃးၸူးဝႆႉတီႈမိူင်းၼႆႉ ပိူၼ်ႈသမ်ႉ ႁဵတ်းႁိူၼ်းၵေႃႈမႅၼ်ႈမဵဝ်းမၼ်း ႁဵတ်းၵၢၼ်ၵေႃႈမႅၼ်ႈမဵဝ်းမၼ်း ၵူႈပၢႆးပၢႆး။ ပေႃးဢမ်ႇပႆႇမႅၼ်ႈ ပိူၼ်ႈသမ်ႉလၢတ်ႈၼႄ၊ ပေႃးလၢတ်ႈၼႄယဝ်ႉသမ်ႉၵႄႈ၊ ပေႃးၵႄႈဢမ်ႇႁိုၼ်းႁဵတ်းၼႆ ၼင်ႇႁိုဝ်ၶႅမ်ႉဢဝ်ၶႅမ်ႉထႅင်ႈ လီဢဝ်လီထႅင်ႈၼၼ်ႉ ပိူၼ်ႈႁဵတ်းၼႆတိၵ်းတိၵ်းဢႃႈ။ ၸင်ႇဝႃႈပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႃႇ။ ပီႈၼွင်ႉၼႂ်းမိူင်းတႆးႁဝ်း ပေႃးလႆႈမႃးႁႃၵိၼ်မိူင်းထႆးၵေႃႈမီးၼမ်၊ ပီႈၼွင်ႉမိူင်းမၢၼ်ႈၵေႃႈ မႃးႁႃၵိၼ်မိူင်းထႆးၵေႃႈမီးၼမ်၊ ပီႈၼွင်ႉမိူင်းလၢဝ်း မႃးႁႃၵိၼ်မိူင်းထႆးၵေႃႈမီးၼမ်၊ ပီႈၼွင်ႉမိူင်းၵမ်ႇပေႃးတီးယႃးၵေႃႈ မႃးႁႃၵိၼ်မိူင်းထႆးၵေႃႈမီးၼမ်၊ မီးထႅင်ႈလၢႆမိူင်း မႃးႁႃၵိၼ်မိူင်းထႆး။ ယဝ်ႉၵေႃႈ ပီၼႆႉၼႃႇ မိူဝ်ႈလဵဝ်ၼႆႉ မီးၶၢဝ်ႇဢွၵ်ႇမႃးဝႃႈ မိူင်းဢၼ်လီၵျေႃႇလိူဝ်ပိူၼ်ႈ လီလေႇလိူဝ်ပိူၼ်ႈ ၼႂ်းလုမ်ႈၾႃႉ ပဵၼ်လတၢပ်ႈ ပဵၼ်ထီႉသွင် ၼႂ်းလုမ်ႈၾႃႉ ပဵၼ်ထီႉသွင်ၶႃႈၼႃႇ။ ဝဵင်းၵဵင်းမႂ်ႇ ပဵၼ်ထီႉသွင်။ ပိူၼ်ႈႁဵတ်းဢွၵ်ႇမႃးၼႆႉ ၵူၼ်းလေႇမိူင်းၵမ်ႇၽႃႇၶဝ် ႁဵတ်းဝႆႉ လိၵ်ႈဢွၵ်ႇမႃးဝႃႈ ၼႂ်းလုမ်ႈၾႃႉၼႆႉ မိူင်းဢၼ်ၵျေႃႇ မိူင်းဢၼ်လီလေႇ ထီႉသွင်ၼႆႉ ပဵၼ်မိူင်းထႆး ပဵၼ်ဝဵင်းၵဵင်းမႂ်ႇ ႁဵတ်းၼႆၶႃႈဢေႃႈ။ ၸင်ႇဝႃႈ ၶႂ်ႈႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် မီးသတိ မီးသတိလီလီ မီးသမႃႇထိလီလီ ၸႂ်ႉသတိ ၸႂ်ႉသမႃႇထိ ႁႂ်ႈမီးၺၢၼ်ႇပိင်ႇၺႃႇ မႄးတူဝ်ၽႂ်တူဝ်မၼ်း မႄးၸႂ်ၽႂ်ၸႂ်မၼ်း မႄးႁိူၼ်းၽႂ်ႁိူၼ်းမၼ်း မႄးတီႈယူႇၽႂ်တီႈယူႇမၼ်း။ ထႅင်ႈ 3 ပီၼႆႉ ႁဝ်းၶႃႈႁႂ်ႈလႆႈလၢတ်ႈတေႃႇၵၼ်ဝႃႈ ၸႂ်ႈတႄႉၶႃႈ လုင်းသြႃႇမိူင်းလီဢွၵ်ႇမႃးလၢတ်ႈၼႆႉ ၶၢဝ်းတၢင်းႁဵတ်းၸွမ်းၸဝ်ႈႁေ 3 ပီမိူဝ်ႈလဵဝ်ၼႆႉ ႁဝ်းပဵၼ်သထေးၶိုၼ်ႈမႃးၶႃႈ။ ၶႂ်ႈယိၼ်းၵႂၢမ်းၶေႃႈၼႆႉၶႃႈဢေႃႈ။ မိူဝ်ႈလဵဝ်ၼႆႉ ႁဝ်းမီးသႅၼ်ပၢၵ်ႇ ထႅင်ႈ 3 ပီ ႁဝ်းမီးသႅၼ်မၼ်းလၢႆႁဵင် ႁဵတ်းၼႆၶႃႈ ငိုၼ်းၼႆႉ ႁဝ်းမီးတၢင်းယိူင်းဢၢၼ်းဝႆႉ ၵႂၢမ်းပိူၼ်ႈဝႃႈ ပဝ်ႉမၢႆ ယိူင်းမၢႆ ႁဝ်းဢဵၼ်းဢၢၼ်းဝႆႉ ထႅင်ႈ 3 ပီ ႁဝ်းတေပဵၼ်ၵူၼ်းမီး ထႅင်ႈ 3 ပီ ႁဝ်းတေပဵၼ်ၵူၼ်းပၢၼ်ၵၢင် ပိူၼ်ႈဝႃႈၵူၼ်းၶႅၼ်းၸႂ်ၼၼ်ႉၼႃႇ ၵူၼ်းၶႅၼ်းၸႂ် သထေးတႄႉ ဢမ်ႇပႆႇၸႂ်ႈၵေႃႈ ၵူၺ်းၵႃႈ ဢလူဝ်ႇပျေႉၸုင်ႇၼၼ်ႉၼႃႇ ဢလူဝ်ႇသၼ်ႇတ ပေႉဝပျေႉၸုင်ႇ ၶႂ်ႈႁႂ်ႈပဵၼ်ၸိူင်ႉၼၼ်ၶႃႈ တီႈၶႃႈဢွၵ်ႇမႃးလၢတ်ႈယူႇ ၵူႈၶမ်ႈၵူႈၶမ်ႈၼႆႉ ၶႃႈယူႇတီႈၼႆႈလၢတ်ႈၵေႃႈ ပေႃႈမႄႈပီႈၼွင်ႉၶဝ် ယူႇၼႂ်းမိူင်းတႆး ၵူႈဝဵင်းၵူႈဝၢၼ်ႈ ၵူႈဝဵင်းၵူႈဝၢၼ်ႈ ၵူႈဝဵင်း ဢၢႆမွၵ်ႇၵႂႃႇၸွမ်းလူမ်း ၸိုဝ်ႈၵူၼ်းၵႂႃႇၸွမ်းဝၢၼ်ႈ ၶၢဝ်ႇၵူၼ်းၵႂႃႇၸွမ်းဝၢၼ်ႈ ဢၼ်သူၸဝ်ႈ သူၸဝ်ႈသိုဝ်ႉၽူင်းၼႆႉၼႃႇ သူၸဝ်ႈသိုဝ်ႉၽူင်းၼႆႉ သိုဝ်ႉလီလီၶႃႈ ၶႃႈတေလၢတ်ႈၼႄသူၸဝ်ႈ သိုဝ်ႉလီလီ ၽူင်းၼႆႉ ယႃႇပေသိုဝ်ႉလၢႆၵႃႈမၼ်း သိုဝ်ႉလီလီ သိုဝ်ႉဢၼ်ၶႅမ်ႉၶႅမ်ႉၼႃႇ သိုဝ်ႉၶႅမ်ႉၶႅမ်ႉ ဢၼ်ၼႆႉၶႃႈၸႂ်ႉၼႆႉပဵၼ် ၼူတ်ႉ 9 ၶႃႈၼႃႇ ၼူတ်ႉ 9 သိုဝ်ႉဢၼ်ၶႅမ်ႉၶႅမ်ႉ သိုဝ်ႉလီလီ ၽိူဝ်ႇတႃႉသိုဝ်ႉၶမ်းသဵၼ်ႈ 2 ၵျၢပ်ႈႁွႆႈၶေႃးၼႃႇ ဢမ်ႇသိုဝ်ႉ ၶမ်းသဵၼ်ႈ 2 ၵျၢပ်ႈ ဢမ်ႇသိုဝ်ႉ သိုဝ်ႉၽူင်းၼႆႉၼႃႇ သိုဝ်ႉၽူင်းၼႆႉၼႃႇ ပေႃးသိုဝ်ႉၽူင်းၼႆႉ ၶမ်း 2 ၵျၢပ်ႈၼၼ်ႉ တေပဵၼ်မႃး 200 ၵျၢပ်ႈဢႃႈ။ ပေႃးသိုဝ်ႉၶမ်း 2 ၵျၢပ်ႈ သႂ်ႇတီႈၶေႃးၼႃႇ ပီၼႆႉၵေႃႈ 2 ၵျၢပ်ႈ ပီတႄႉမႃးၵေႃႈ 2 ၵျၢပ်ႈၵူၺ်း မၼ်းၶႆႇပၼ်ႁဝ်း။ ပေႃးႁဝ်းသိုဝ်ႉၽူင်းၶႅမ်ႉၶႅမ်ႉၼႆ ပိင်ႇၺႃႇတၢင်းႁူႉၼႆႉ မၼ်းၼမ်ၼႃႇ။ ပေႃးၶႂ်ႈမီးတၢင်းႁူႉ လူဝ်ႇၵႆႉထွမ်ႇ၊ ပေႃးၶႂ်ႈမီးတၢင်းႁူႉ လူဝ်ႇဢၢၼ်ႇလိၵ်ႈ၊ ပေႃးၶႂ်ႈမီးတၢင်းႁူႉ လူဝ်ႇႁႃ၊ ၵူၺ်းၵႃႈ လူဝ်ႇႁဵတ်းၵေႃႉၵူၼ်းမီးတၢင်းႁူႉ။ ပေႃးႁဝ်းႁဵတ်းၵေႃႉၵူၼ်းၸိူင်ႉႁိုဝ်ၵေႃႈ တေပဵၼ်ၸိူင်ႉၼၼ်။ ၶၢဝ်းတၢင်း 3 ပီ 5 ပီ သင်ဝႃႈႁဝ်းႁဵတ်းၵေႃႉၵူၼ်းလီ ႁဝ်းတိုၼ်းပဵၼ်ၵူၼ်းလီ၊ သင်ဝႃႈႁဝ်းႁဵတ်းၵေႃႉၵူၼ်းႁူႉ ႁဝ်းတိုၼ်းပဵၼ်ၵူၼ်းႁူႉ။ ၵူၺ်းၵႃႈ ၶၢဝ်းတၢင်း 3 ပီ 5 ပီ တေပဵၼ်ႁိုဝ် ဢၼ်ဝႃႈၼၼ်ႉ မၼ်းယူႇတီႈၵူၼ်းၸမ်ၸႂ်သူၸဝ်ႈၼၼ်ႉၼႃႇ။ တႃႇၶိုင်ႈၼိုင်ႈၼႆႉ ၵူၼ်းၸမ်ၸႂ်ႁဝ်းၼႆႉၼႃႇ ႁဵတ်းႁႂ်ႈႁဝ်းပဵၼ် တႃႇၶိုင်ႈၼိုင်ႈ။ ပေႃးဝႃႈငိုၼ်းႁဝ်းၼႆႉမီး 100 တႃႇ 50 ၼႆႉ ၵူၼ်းၸမ်ၸႂ်ႁဝ်းၼႆႉ ပဵၼ်ၸိူင်ႉႁိုဝ်ၵေႃႈ ပဵၼ်ၸိူင်ႉၼၼ်ၼႃႇ။ ပေႃးၵူၼ်းၸမ်ၸႂ်ႁဝ်းၼႆႉ ပဵၼ်ၵူၼ်းမႃးတုပ်ႉမႃးတပ်း ၵူၼ်းမႃးယုပ်ႉမႃးယပ်း ၵူၼ်းမႃးသုၵ်းမႃးလိပ်း ၵေႃႈ ပေႃးႁိုင်မႃး ႁဝ်းၵေႃႈတေပဵၼ်ၵူၼ်းမႃးတုပ်ႉမႃးတပ်း မႃးယုပ်ႉမႃးယပ်း မႃးသုၵ်းမႃးလိပ်း ၸိူင်ႉၶဝ်ၼၼ်ႉၼႃႇ။ ယဝ်ႉ ပေႃးႁဝ်းႁဵတ်းၵေႃႉၵူၼ်းမီးတၢင်းႁူႉ ၵူၼ်းဢၼ်ဢဝ်တၢင်းႁူႉ သၢင်ႈၽဝၶိုၼ်ႈယႂ်ႇမႂ်ႇသုင် ပေႃးၼႆၸိုင် ၶၢဝ်းတၢင်း 3 ပီ 5 ပီၼႆႉ ႁဝ်းၼႆႉၼႃႇ မီးတူဝ်ထူပ်း လႆႈႁၼ် လႆႈယိၼ်း လႆႈႁူႉ လႆႈႁၼ် လႆႈယိၼ်း လႆႈႁူႉ ႁဵတ်းၼႆ ဢၼ်ႁဝ်းလႆႈယိၼ်းၼမ်ၼမ် ဢၼ်ႁဝ်းလႆႈႁူႉၼမ်ၼမ် ဢၼ်ႁဝ်းလႆႈတူဝ်ထူပ်းၼမ်ၼမ်ၼၼ်ႉ မၼ်းပဵၼ်ပိင်ႇၺႃႇ ႁဵတ်းၼႆ ပႃးၶိုၼ်ႈယႂ်ႇမႂ်ႇသုင်။ ပေႃးႁဝ်းႁဵတ်းတိၵ်းတိၵ်း ပေႃးႁဝ်းႁဵတ်းတိၵ်းတိၵ်း ပေႃးႁဝ်းႁဵတ်းတိၵ်းတိၵ်းၼႆႉ ႁဝ်းတေယၢမ်ႈ ပွင်ႇယၢမ်ႈမႃးၼႆႉ မၼ်းပဵၼ်ၸပ်းယၢမ်ႈ ပေႃးၸပ်းယၢမ်ႈမႃးၼႆႉ တေပဵၼ်ဢေႃႇတူဝ်ႇမႅတ်ႉတိၵ်ႉၵႂႃႇ လွင်ႈသင်ၵေႃႈယဝ်ႉ ႁဝ်းလူဝ်ႇၽိုၵ်းဢဝ် တၢင်းၶိုၼ်ႈယႂ်ႇၼႆႉ ပိူၼ်ႈၽိုၵ်းဢဝ် တၢင်းၶိုၼ်ႈယႂ်ႇၼႆႉ လူဝ်ႇၽိုၵ်းဢဝ် ပေႃးဢမ်ႇၽိုၵ်း မၼ်းဢမ်ႇလႆႈ။ ပေႃးႁဝ်းတူၺ်းၽူင်းၼႆႉ ႁဝ်းလူဝ်ႇလိူၵ်ႈတူၺ်းဢၼ်ပၼ်တၢင်းႁူႉၵူၺ်း။ ပေႃးႁဝ်းတူၺ်းဢၼ်မဵဝ်းဢမ်ႇလႆႈတၢင်းႁူႉၼႃႇ မဵဝ်းၼၼ်ႉၵေႃႈ တေၶဝ်ႈမႃးၼႂ်းတႃႁဝ်း ၼႂ်းၵွၵ်းႁူဝ်ႁဝ်း။ ၶဝ်ႈမႃးၼႂ်းၸႂ်ႁဝ်း ၶဝ်ႈမႃးၼႂ်းတႃႁဝ်း ၶဝ်ႈၼႂ်းတူဝ်ႁဝ်း ႁဝ်းတေၶႂ်ႈႁၼ်ဢၼ်ၼၼ်ႉ ၵူႈဝၼ်းၵူႈဝၼ်းၼႃႇ။ ပေႃးႁဝ်းၶႂ်ႈတူၺ်း တူၺ်းသင်ၵေႃႈယဝ်ႉ ႁဝ်းလူဝ်ႇလိူၵ်ႈႁႂ်ႈတူၺ်း ႁဝ်းတေတူၺ်း ႁဝ်းလူဝ်ႇလိူၵ်ႈႁႂ်ႈတူၺ်း။ ဢၼ်တီႈပၼ်ၽွၼ်းလီႁဝ်းၼၼ်ႉၼႃႇ ဢၼ်တီႈပၼ်ဢၵျူဝ်းႁဝ်းၼၼ်ႉၼႃႇ ႁဝ်းလူဝ်ႇတူၺ်း။ ဢၼ်တီႈပၼ်ဢၵျူဝ်းႁဝ်း ဢၼ်တီႈပၼ်ၽွၼ်းလီႁဝ်းၼၼ်ႉၼႃႇ ႁဝ်းလူဝ်ႇတူၺ်းၸိူင်ႉၼၼ်။ မၼ်းမီးၼမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းႁဝ်းၼႆႉ ၵူႈၵေႃႉ ပိင်ႇၺႃႇၺၢၼ်ႇမၼ်းမီးၵူႈၵေႃႉ ႁဝ်းလူဝ်ႇလိူၵ်ႈႁႂ်ႈတူၺ်းဢဝ်။ မၼ်းမိူၼ်ၸိူင်ႉတၢင်းၵိၼ်ၼႃႇ ၼႂ်းၵမ်ႇၽႃႇၼႆႉ တၢင်းၵိၼ်ၼႆႉမီးၸေးၼႃႇ ႁဝ်းလူဝ်ႇလိူၵ်ႈၵိၼ်ဢဝ်ၵူၺ်း။ တၢင်းႁူႉၵေႃႈ ႁဝ်းလူဝ်ႇလိူၵ်ႈႁႂ်ႈ ဢဝ်မႃးဢဝ် လိူၵ်ႈဢဝ်တၢင်းႁူႉ။ လၢတ်ႈမႃးၼမ်ဢႃႉ။ ဢူဝ်ႇၶေႇ ၶၢဝ်းယၢမ်းတဵမ်ဢႃႉၼေႃႈ။ မိူဝ်ႈၽုၵ်ႈၵွႆႈႁူပ်ႉၵၼ်ထႅင်ႈၶႃႈၼေႃႈ ပေႃႈမႄႈပီႈၼွင်ႉၶဝ်။ ၶႃႈၵေႃႈ သြႃႇမိူင်းလီ ၵဵင်းမႆႇ ၶႂ်ႈတိုၵ်းသူၼ်း ပေႃႈမႄႈပီႈၼွင်ႉၶဝ် ႁဵတ်းႁိူၼ်းႁႂ်ႈမႅၼ်ႈမဵဝ်းမၼ်း ၼွၼ်းႁႂ်ႈမႅၼ်ႈမဵဝ်းမၼ်း ယူႇသဝ်းႁႂ်ႈမႅၼ်ႈမဵဝ်းမၼ်း ယဝ်ႉၵေႃႈ ၶတ်းၸႂ်ႁႃပိင်ႇၺႃႇၼမ်ၼမ် ႁၵ်ႉၵၼ်ၼမ်ၼမ် ၽွမ်ႉၵၼ်ၼမ်ၼမ် ၶတ်းၸႂ်တႃႇၶိုၼ်ႈယႂ်ႇမႂ်ႇသုင် ၶတ်းၸႂ်တႃႇတေႁိူဝ်ႈႁိူင်းပိူင်းသႂ် ယႃႇပေယူႇလၢႆ တိုၼ်ႇတူဝ်တိုၼ်ႇၸႂ် ပိင်ႇၺႃႇတိုၼ်ႇ သတိတိုၼ်ႇ ၺၢၼ်ႇတိုၼ်ႇ တၢင်းႁူႉတိုၼ်ႇ တၢင်းၶတ်းၸႂ်တိုၼ်ႇ တိုၼ်ႇၼေႃႈ ၵေႃႈႁဵတ်းတိၵ်းတိၵ်း ၶတ်းၸႂ်တိၵ်းတိၵ်း တႃႇတေၶိုၼ်ႈယႂ်ႇမႂ်ႇသုင်ၵႂႃႇတၢင်းၼႃႈၼၼ်ႉ ႁဝ်းလူဝ်ႇပူၵ်းတိုၼ်ႇဢႃႉ လူဝ်ႇပူၵ်းတူဝ်ပူၵ်းၸႂ်ႁဝ်းတိုၼ်ႇဢႃႉ။ မိူဝ်ႈလဵဝ်ၼႆႉ ၵၢပ်ႈတေႃႈလဵဝ်ၼႆႉ မၼ်းပဵၼ်ၵၢပ်ႈမၢၵ်ႈမီးဝႆးၼႃႇ ပေႃးဝႃႈႁဵတ်းမႅၼ်ႈမဵဝ်းမၼ်း ပဵၼ်ဝႆးၼႃႇ။ မိူဝ်ႈၼႆႉၼႆႉ တေလၢတ်ႈဢၼ်လွင်ႈလၢၵ်ႇလၢႆးသွင်ၶေႃႈ။ မီးၵူၼ်းၵေႃႉၼႃႇ မိူဝ်ႈၼႆႉ မၼ်းႁဵတ်းမႃးၶၢဝ်းတၢင်း 9 ပီၶႃႈဝႃႈ ႁဵတ်းမႃးၶၢဝ်းတၢင်း 9 ပီ။ ႁဵတ်းၵေႃႈ မိူဝ်ႈၵူႈပွၵ်ႈတႄႉ မၼ်းၵေႃႈဢမ်ႇၶၢႆလီ။ ၵမ်းၼႆႉ မိူဝ်ႈပူၼ်ႉမႃး 4 လိူၼ်ၼႆႉၼႃႇ မိူဝ်ႈပူၼ်ႉမႃး 4 လိူၼ် တီႈပူၼ်ႉမႃးၼႆႉ မၼ်းလႆႈငိုၼ်း 1,300,000 ၶႃႈဝႃႈ ငိုၼ်းထႆးၼႆႉ။ မၼ်းႁဵတ်းသင်ၶၢႆၼႆ မၼ်းႁဵတ်းဢီႈသင်ၶၢႆၶႃႈၼႆ မၼ်းႁဵတ်းၼမ်ႉတႃၼႃႈၼႆႉၶႃႈ။ မၼ်းႁဵတ်းၼမ်ႉယႃတႃၼႃႈၼႆႉ မိူဝ်ႈၼႆႉဢွၵ်ႇၶၢဝ်ႇ မိူဝ်ႈၼႆႉၵေႃႈဢွၵ်ႇၵူႈတင်းလၢႆဝၼ်းဢႃႉ တႄႇဝႃႈလုင်းသြႃႇတိုၵ်ႉၵႂႃႇသျႄးမႃး မိူဝ်ႈၼႆႉမႃးထွမ်ႇတူၺ်း။ မၼ်းႁဵတ်းမႃးလႆႈ 9 ပီဢႃႉ ၵႆႉၼင်ႇတိုၵ်ႉဢွင်ႇ ၽိူင်ဢွင်ႇၼႆႉ ၶၢဝ်းတၢင်း 4 လိူၼ်ၼႆႉ မၼ်းလႆႈငိုၼ်း 1,300,000 ဢႃႉ။ မၼ်းႁဵတ်းဢၼ်တႃၼႃႈၼႆႉ တီႈပဵၼ်ၼမ်ႉၼႆႉ တီႈပဵၼ်ၼမ်ႉၼႆႉ ပဵၼ်တႃၼႃႈၼႆႉ ပေႃးတႃၼႃႈၽႃႈႁၢႆ ၼႃႈလမ်ပဵၼ်မဵတ်ႉပဵၼ်မတ်ႉ ၸိူဝ်းၼႆႉႁၢႆ သိဝ်ႁၢႆၼႆဝႃႈ။ ၼၼ်ႉၼႃႇ ပွင်ႇဢွင်ႇမႃး မၼ်းမီးငၢႆႈၼႃႇ တေႃႈလဵဝ်ၼႆႉ ပေႃးႁဵတ်းမႅၼ်ႈမဵဝ်းမၼ်းၼႃႇ မၼ်းမီးငၢႆႈၼႃႇ။ တႃႇတေပဵၼ်ၵူၼ်းမီးၼႆႉ မၼ်းငၢႆႈ မၼ်းဢမ်ႇလႆႈၵႂႃႇၽုၺ်ႇသႅင်ႇၵႃႈလႂ် ဢမ်ႇလႆႈၵႂႃႇၶၢႆမိူင်းလႂ်ၶႃႈ။ မၼ်းသမ်ႉယူႇတီႈႁိူၼ်းႁႂ်ႈၶၢႆၶႃႈ သႅင်ႇၵေႃႈမၼ်းမီး တီႈဝၢင်းၶၢႆၵေႃႈသမ်ႉမီးတီႈ မၼ်းမီးတီႈ လႆႈငိုၼ်း 300 လၢၼ်ႉၼႆႉ မၼ်းမီးတီႈ မၼ်းၶၢႆၵႃႈႁိူၼ်းတႄႉၶႃႈၼႃႇ။ ၼႆၶႃႈ ပေႃႈမႄႈပီႈၼွင်ႉၶဝ် ပီႈၼွင်ႉတႆးႁဝ်းၵေႃႈ ၵူၼ်းမီးပိင်ႇၺႃႇၵေႃႈၼမ် ၵူၼ်းမီးတၢင်းႁူႉၵေႃႈၼမ် ၵူၼ်းၵႆႉၵေႃႈၼမ် ၵူၼ်းၵတ်ႉၵေႃႈၼမ် ၵူၼ်းၶႅၼ်ႇၵေႃႈၼမ် ၼင်ႇႁိုဝ်တေလႆႈၶၢဝ်ႇလီလီ ၶႃႈၵေႃႈမႃးလၢတ်ႈပၼ်ၶၢဝ်ႇလီ ဢၼ်ၼႆႉဢၼ်ၼိုင်ႈၼႃႇ။ ဢေႃႈၶႃႈ ၵႃႈၼႆႉၵွၼ်ႇၼႃႇ မိူဝ်ႈၼႆႉ မိူဝ်ႈၽုၵ်ႈႁူပ်ႉၵၼ်ထႅင်ႈၶႃႈၼေႃႈ။ ၵေႃႈယွၼ်းမႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈၵူႈၵေႃႉ ၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈၶိုၼ်ႈယႂ်ႇမႂ်ႇသုင်ၶႃႈ။ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။